ဢေႃႈၶႃႈ မိူဝ်ႈတၼ်းဝၼ်းၼႆႉ ၸင်ႇလီမီးတၢင်းၸၢႆးၼေႃႇၶမ်းဢေႃႈၶႃႈ။ ၸူဝ်ႈၶၢဝ်းယူႇတီႈမိူင်းထႆးၼႆႉၶႃႈၼေႃႈ ယွၼ်းၵႂၢမ်းၶႃႈၶဝ်မႃးၼႆၶႃႈ။ ဢၼ်ၼၼ်ႉ တေမီးတၢင်းၶေႃႈၵႂၢမ်းၸိူင်ႉႁိုဝ်ၼႆ ဢၼ်ၶႃႈၶဝ်လိူၵ်ႈၵဵပ်းဝႆႉၼႂ်းမၢၵ်ႇႁူဝ်ၸႂ်ၼၼ်ႉလႄႈ ပီႈပီႈၼွင်ႉၼွင်ႉဢေႃႈၶႃႈ ၶႅၼ်းဢဝ်ပႂ်ႉမႃးထွမ်ႇပၼ်ဢဵၼ်ႁႅင်းသေၵမ်းၼႆၶႃႈၼေႃႈ။ ပီႈၼွင်ႉဢေႃႈၶႃႈ ဢၼ်ၸိူဝ်းဢၼ်ယၢမ်ႈလႆႈႁၵ်ႉလႆႈႁူမ်ႇလႆႈၸူမ်း သဵင်ၽဵင်းၵႂၢမ်းၶႃႈၶဝ်ၼၼ်ႉလႄႈ ဢွၼ်ၵၼ်မႃးၶႃႈၼႆၶႃႈၼေႃႈ။ ၶႃႈၶဝ်တေ ႁွင်ႉၵႂၢမ်းၽၢၵ်ႇတွၼ်ႈပၼ် ၸၢႆးၼေႃႇၶမ်း ႁၢင်ႈလီဢွၼ်ႇႁဝ်းၼႆၶႃႈ။ ဢေႃႈၶႃႈ မီးၸိူင်ႉႁိုဝ်ၶႃႈ ၼႂ်းၽဵင်းၵႂၢမ်းဢၼ်ဝႃႈၼၼ်ႉ ပႂ်ႉထွမ်ႇၶႃႈၼႃႈ ပီႈၼွင်ႉဢိူၺ်း။ ဝႃႈတီႈၸၢႆးမႃးၶႃႈ ပွတ်းလွတ်ႈႁွႆး ယုမ်ႉလွႆးဢွၼ်ႇလီ မိုတ်ႈၸပ်းသႃႇ။ ၼႆလႄႈ ၼႆလႄႈ ယွၼ်းၼမ်းၵႂၢမ်း ပီႈၼၢင်းမႄႈၶမ်း တီႈသိုဝ်ႉတွၼ်ႈပၼ်မႃး။ ၼႆၼႆႉ ထွမ်ႇၼႃႈယဝ်ႉလီ ၸႂ်ပီႈမႂ်ႇ လႄႈ ထိုင်မႃးလွၵ်ႇ ထွမ်ႇတေႃႇ ၸိူဝ်းလႄႈလႃႈႁဝ်း။ သႃႇထုင်ႉမိူင်းၸိုင်ႈထႆး ၸိုဝ်ႈလိုဝ်းယႂ်ႇ ၵႆတွၼ်ႈႁဝ်း ၼွင်ႉၼၢင်းသၢင်ႇဢွင်ႇထၢင်ႇ ၵႆတွၼ်ႈႁဝ်း သၢင်ႇဢွင်ႇထၢင်ႇ တီႈ တီႈၼေႃႈ။ သင်ဝႃႈၼႆၼႆႉ သင်ဝႃႈၶႅၼ်းပဵၼ် လၢႆမိူင်း လၢႆမိူင်း ယိူင်းဢၢၼ်း ယိူင်းဢၢၼ်း ႁူပ်ႉထူပ်း ဢမ်ႇပၼ်ပီႈမဝ်းသင် ၼွမ်ႉပၼ်ပီႈမဝ်းသင်။ ၵၢင်လႄႈလိုမ်း ၵၢင်လႄႈလိုမ်း ၼႂ်းတိုၼ်း ဢမ်ႇပၼ်မီး ၶၼ်ပၼ်ၼႃႇမီး။ လႆႈဝႃႈ ၵၢမ်ႇသုၼ်ႇမုၼ်တေႃႇ ဢူၺ်းၽေႃႇၵေႃႈ ဢူၺ်းၽေႃႇၵေႃႈၵၼ်ၼေႃႈ ၶႃႈႁဝ်းမီးၵေႃႉၶႅၼ်းသီး။ ပီၼႆႉ ယွမ်းလွင်ႈႁွမ်လွင်ႈမဵၼ်ၵေႃႈ ပဵၼ်ၸိူင်ႉၶႃႈ လုၵ်ႈၼႆႉၼင်ႇၵၼ်ယဝ်ႉ ႁဝ်းသူ ပဵၼ်လုၵ်ႈတႆးၼင်ႇၵၼ်ယဝ်ႉ ႁဝ်းသူၼႆႉၼေႃႈ။ သၢႆၶမ်း မီးမုၼ်ၶုၼ်ၼႃႇ။ ၼွင်ႉႁဝ်းၶဝ် ၶႅၼ်းတေႃႈ ပႂ်ႉသိုပ်ႇငိၼ်းထွမ်ႇထႅင်ႈ တင်းၵႂၢမ်းဢၼ်ၶႃႈၶဝ် တၵ်းတေႁွင်ႉမၢၵ်ႇၽၢၵ်ႇတွၼ်ႈပၼ် ပီႈၸၢႆးၼေႃႇၶမ်း ႁၢင်ႈလီႁၵ်ႉဢွၼ်ႇႁဝ်းၶႃႈၼၼ်ႉ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ သင်ဝႃႈၼေႃႇၶမ်းပီႈဢိူၺ်း သူၼႆႉယုမ်ႇတေႃႇ ၼမ်ႉမိူၼ်ႁင်းပေႃးသႂ် သႂ်ႁၢင်ႈလီႁၵ်ႉၶႃႈ ဝၢတ်ႈမိူဝ်းတီႈလႂ်ၵေႃႈ တိုၼ်းသိပၼ်ႁႅင်း ၼႆႁႃပၼ်ႁႅင်း။ ႁဵတ်းဝႃႈႁၵ်ႉသဵင်တူဝ်ဢွၼ်ႇ ႁၢင်ႈဢွၼ်ႇသဵင်ဢွၼ်ႇ ပီႈၼၢင်းမျႃးၶမ်း တီႈမၼ်းတူလီပႅင်း။ သႅင်ပႆထွမ်ႇၵွၼ်ႇ လူႇပီႈမိူင်းၵႆ သႅင်ပႆထွမ်ႇၵွၼ်ႇ သၢႆၼမ်ႉၵႂၢမ်းဢွၼ်ႇႁႂ်ႈၼႃႇၼေႃႈ ပီႈမိူင်းၵႆၼႃႇၼေႃႈ။ သင်ဝႃႈၼေႃႇၶမ်းႁၢင်ႈလီပီႈဢိူၺ်း သူၼႆႉပၢႆႈၼိူဝ်ႁၢင်ႈလီလဝ်ႈ ၽဵဝ်ႈၼိူဝ်ပၢၼ်ပွၼ်ႈမီးငဝ်း သၢႆလဝ်ႈၼိူဝ်ၼေႃႈ သမ်ႉပႆတွင်းမႃးထွမ်ႇလီလီၼႃႇ။ ပီလႄႈလိူၼ်ၼႆႉ ႁဝ်းလႆႈမႃးႁူႉၸၵ်း ႁၵ်ႉၸူးၵေႃႈၸွမ်း ၼႃႇမၼ်းတႃႇလီဢၢမ်း။ ယဝ်ႉတူၺ်းၼႃႈဢွၼ်ႇတႃဢွၼ်ႇၵေႃႈ ပၢင်ၸိုၼ်ႈ ပၢႆသမ်ႉသူးထႅင်ႈမႃး မႅင်ႇမေႃၵႂၢမ်း မိူဝ်ႈၼႆႉမေႃၵႂၢမ်း။ သမ်ႉပႆတွင်းၶေႃႈလွင်ႈၼမ်ႉၵႂၢမ်း ၶပ်ႉၸပ်းဢၼ်ၸွမ်းၵိုင်ႇတၢၼ်ႇ တေႁၵ်ႉတင်းမႄႈၼၢင်းမေႃ ၸွမ်းၵိုင်ႇတၢၼ်ႇ တေႁၵ်ႉတင်းမႄႈၼၢင်းမေႃ ႁႃႉၼွႆႉၼွႆႉ။ ႁၢင်ႈသူၶမ်းဢူႈမီးငဝ်း သၢႆလႃႈပီႈမိူင်းယၢၼ်။ ၵမ်းၼႆႉ သိမ်ႇယိၼ်းထွမ်ႇတၢင်းၵႂၢမ်းဢွၼ်ႇၶႃႈၶဝ် တၵ်းတေသိမ်ႇမုၼ်တူၼ်ႈၸႂ်ပၼ် ၸၢႆးၼေႃႇၶမ်းႁဝ်းထႅင်ႈ ပုၵ်ႈၵမ်းလိုၼ်းသုတ်းၼႆၶႃႈၼေႃႈ ပီႈၼွင်ႉဢိူၺ်း။ တၢင်းႁၵ်ႉတႄႉ ယႃႇပေႁႂ်ႈလႆႈပဵၼ်ၵမ်းလိုၼ်းသုတ်းၼႆၶႃႈၼေႃႈ။ သင်ဝႃႈၼေႃႇ ၶမ်းဢွၼ်ႇပီႈ လီလီၸွမ်းၸွမ်း မေႃလမ်း မေႃလမ်း မေႃၵႂၢမ်းၶႂ်ႈယွၼ်းသိုဝ်ႈသိုဝ်ႈ မႅင်ႇပၼ် တီႈႁဝ်းႁႂ်ႈၵတ်းယဵၼ်ၼႃႇ ႁၵ်ႉဢိူၼ်ႈၼႃႇ။ ၼႆႉၼေႃႈ ၶမ်းဢွၼ်ႇၼႃႇ ၸိုင်ဝႃႈ သူပီႈပေႃးလႆႈမီး လၵ်းသိုဝ်ႈ ယႂ်ႇယႂ်ႇလိူဝ်ၼွင်ႉ ၼႃႈပီႈၼႃႈလိူဝ်ၼွင်ႉ။ သင်ဝႃႈၼေႃႈ ၶမ်းဢွၼ်ႇပီႈၼွၼ်း ၵီႈငၢႆႈၼူင်မွၵ်ႇငွၼ်း ႁွမ်ၵူႈယၢမ်းၽွင်း။ တွင်းၶေႃႈလၢင်းၼမ်ႉၵႂၢမ်း ပီႈၼၢင်းမျႃးၶမ်း တီႈသိုပ်ႇတီႈတီႈ တေၸွႆႈသူႇပၼ်ၼႃႇ တေၸွႆႈသူႇ ၼႃႇ ၼႃႇၼေႃႈ။ သင်ဝႃႈၼႆၼႆႉ ၼေႃႇၶမ်းပီႈႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၸဵဝ်းမီး ၸဵဝ်းမီးလႄႈ ၸဵဝ်းႁၼ်ၼႃႇၼေႃႈ။ ဢၼ်ၼႃႇ လွင်ႈၵႃႈလွင်ႈၵူႈၵူႈမဵဝ်း ႁႂ်ႈၸဵဝ်းလႆႈမီး သုၼ်ႇလီမႃးၼႃႇ ႁွမ်ႁၵ်ႉၵႃႈပီႈလီမႃး။ ပေႃးၼႃႈၽႃႉမိူင်းပၢင် သင်ပီႈယူႇတီႈလႂ်ၵေႃႈ ၸိုင်ႁႃၸၢႆးပီႈ ပေႃးလႆႈမီးသုၼ်ႇ ထူပ်းႁူပ်ႉမၢၼ်ႇယႃႇ။ ပႃးၵေႃႈ သူႁၵ်ႉသူတၵ်းသူၵူႈၵူၼ်း ၵူႈၵူၼ်းၵေႃႈ ၸွမ်းသူၸႂ်ၶမ်ၸႂ်ၼႆ ၼေႃႈ သူၸႂ်ၶမ်ၸႂ်ၼႆ ၼႃႈပီႈၼႃႈၼေႃႈ။ သူပဵၼ်လိုမ်းႁဝ်း ဝၢႆးမႃးလႆႈတၢင်းၶိင်း ၼေႃႈ ပႆႇမုင်ႈမွင်းထွမ်ႇထႅင်ႈ ပူႇၵွၼ်ႇလႅတ်ႈတူၺ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵူႈဝၼ်းဝၼ်းၼႆႉ သဵင်ၵေႃႈၶႃႈ ၶႂ်ႈပိူင်ႈမႃးဢိတ်းၼႆ သဵင်ၵေႃႈဢမ်ႇပေႃးၶႂ်ႈဝၢၼ်ယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶႅၼ်းၼေႃႈ ပႂ်ႉထွမ်ႇသေၵမ်းၼႆၶႃႈ။ သင်ဝႃႈၼေႃႈ ၶမ်းဢွၼ်ႇပဵၼ်ၼႃႇ သႅၼ်သႃႇပႃႇၼွၼ်း သႅၼ်သႃႇသူဢွၼ်ထူပ်းမႃး သင်ဝႃႈၼေႃႈ ၶမ်းဢွၼ်ႇပဵၼ် သႅၼ်သႃႇဢွၼ်ႁႃ လႆႈတႄႇပႂ်ႉဝၼ်းမႃးလႄႈ။ ၵႆၵႆၵေႃႈ သၢႆပီႈၼႃႈတိုၼ်း ဢမ်ႇမေႃလိုမ်းၼႃႈ ပီႈၼႃႈမေႃလိုမ်း။ ပၼ်ပီႈၵႃႈလႅၼ် ပၼ်ပီႈႁဝ်းၼႆႉၵႃႈလႅၼ် ယဝ်ႉၼႆၼေႃႈ။ ဢမဵဝ်းႁူဝ်ၸႂ်ၼၢင်းယိင်း ၼႆႉၼေႃႈ ပႆႇမွင်း ႁႂ်ႈပေႃးလႆႈမီးၵေႃႉဢွၼ်ၶၢင်ႈ ၵိၼ်သၢင်ႈႁႃလႄႈသၢႆၵေႃႈပျေႃႇ ပဵင်းၵႃႈယင်းၸႂ်။ ၼႃႈလႄႈၼႃႈၵႄႈၶႃႈ ၸဝ်ႈမႄႈယိင်းပႆႇမွင်း ႁႂ်ႈပေႃးလႆႈမီး ၸဝ်ႈၽူဝ်ႁၵ်ႉၶၢင်ႈ ဢၼၢင်း ဢမၢၼ်ႇပဵၼ်ၼႂ်းၸွမ်းႁဝ်း။ ႁူႉယူႇ သူၵႃႈႁၵ်ႉၽၢႆႇပိူၼ်ႈ ၸၢႆးပီႈႁဝ်း ပွႆႇပၼ်ႁႂ်ႈႁဝ်းမဝ်း။ ၵႃႈႁႂ်ႈၸုင်ၸႂ်မႄႈယိင်း လႆႈပဵၼ်ႁၢင်ႈဝႆႉ ၵူႈၸႂ်ၼိုင်ႈလႆႈ ၶၢႆႉလွၵ်းႁႃႈပၢၵ်ႇပႅတ်ႇ ပီႈမႅၵ်ႇဢဝ်ပုၼ်ႈၽွၼ်း ႁႂ်ႈမၼ်းတဵမ်ယဝ်ႉၼေႃႈဢေႃႈၼေႃႈ။ သင်ဝႃႈၼၼ် သဵၼ်ႈမၢႆသလၢင်း ၶႃႈၼၢင်းတဵမ်ဝႃႈ ပႃႈၼေႃႇၶမ်း ပီႈပဵၼ်မၢဝ်ႇသူၺ်ႇပီႈဢွၼ်ႇ ယင်းတူၺ်းၼွၼ်းပၼ်ယဝ်ႉၶႃႈ။ ၼေႃႈ ၶႃႈမၼ်းၸၢႆး ပီႈၼေႃႈ ပေႃႈပၢင်သဵင် သူသမ်ႉပဵင်း ႁတ်းတၢင်း မီးမေႃမူၼ်ႈၵႂၢမ်း တီႈယိင်းၼွင်ႉလႃႇလိူၼ်။ သင်ဝႃႈၼေႃႈ ၶႃႈမၼ်းၼႆႉၼႃႇ လႆႈလုၵ်ႈဢသင်ႇဢယွႆႈ ၵွမ်ႈၵိုင်ႇဢမ်ႇတၼ်း ပၼ်သၢဝ် ၼႆၼေႃႈ ၼႆၶီႈထၢင်ႇ သူမီးတူၵ်းလိုၼ်း။ ပိုၼ်းၼႃႈႁၢင်ႈလီ တေမီးယႃႈၵူၺ်း ၵႃႈပိုၼ်းထဝ်ႈႁႃႉ ၼႆဢေႃႈၼေႃႈ တေသမ်ႉႁဵတ်း ၸိူင်ႉႁိုဝ်ၼိုင်ႈ ၶိုၼ်ႈလႆႈၶိုၼ်ႈၼႃႈ ၼႆတူၵ်းပႃႈလင်ပႃႈလိုၼ်းၼႃႈ ႁၵ်ႉသူသွႆးငိုၼ်း ၸၢင်ႈပွၼ်ႈ ၼႆၵေႃႈ ႁႃပီႈယိၼ်းဢၢႆ ႁႃပီႈယိၼ်းဢၢႆၼေႃႈ။ သင်ဝႃႈၼေႃႈ ၶႃႈမၼ်းပဵၼ်ၼႃႈ ႁဝ်းၼႆႉသင်ၸိူဝ်ႉၶဝ်ပဵၼ်ၼႃႈ ၵေႃႈၶဝ်ပဵၼ်ၼႃႈႁၢမ်း ပိၼ်ႇၼႂ်းဝၼ်းယၢမ်း ၵေႃႈမၼ်းမီးၵေႃႉတီႈဝႃႈၵုမ်းမႃးၽၢႆႇ။ သၢႆၶေႃႈၵႂၢမ်း ႁၵ်ႉလူင်ၼႆႉ ပေႃးလၢတ်ႈၶႃႈ ႁၵ်ႉၼႆႉၵေႃႈမၼ်းၵႃႈ သၢႆႁၵ်ႉတၢင်းၶႃႈ။ ၼႆဢေႃႈ ပေႃးၼေႃႈ ၶမ်းပီႈတေႁၵ်ႉသေယိင်းတီႈ ၼွင်ႉဢမ်ႇထီႇတၢင်းႁၵ်ႉၶႃႈၼႃႇ ပဵၼ်ၸိူင်ႉႁိုဝ်ၵေႃႈ ႁဝ်းပျေႃႇသႂ်ႇသိူဝ်းယဝ်ႉၼႃႇ သႃႇသႃႇ။ မိူဝ်းၼႃႈမႃးၵေႃႈ သူႁၵ်ႉႁဝ်းလႄႈ တေသမ်ႉတေပၵ်းပၼ်သဵၼ်ႈတၢင်း ပီႈၸၢႆးၼေႃႈ ႁႂ်ႈမႃးမူၼ်ႈမႃးၵျေႃႇ ၸွမ်းမႄႈတႆးတၢင်းယၢၼ် ၶဵင်ႇပဵင်းပႃႇ။ တိူဝ်းႁၵ်းတၢင်းၵၼ်ၼႃႇၼႆၼေႃႈ။ ပေႃးၼႆ တင်းသူတင်းႁဝ်း ပူႇပဝ်ႇႁူမ်ႁွမ်းၵၼ်သမ်ႉၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇလႆႈထုၵ်ႇမီးႁွမ်းသၢင်ႈ။ ယႃႇႁႂ်ႈပေႃႈယူႇၵျေႃႇၵျေႃႇ ၵိုၵ်းႁူမ်ႈၵၼ်မႃးမႃး။ ၼွင်ႉႁၵ်ႉ ၼွင်ႉႁၵ်ႉဢွၼ်ႇသူ ယႃႇႁႂ်ႈလႆႈယႃႇၶိုၼ်းမႃးဝၼ်းဝႃး။ ဢမ်ႇၶၢတ်ႇဢမ်ႇယွၼ်ႇယဝ်ႉႁဝ်းသူ ဢမ်ႇၶၢတ်ႇဢမ်ႇယွၼ်ႇယဝ်ႉႁဝ်းသူၶႃႈၼေႃႈ။ ဢေႃႈၶႃႈ ၸႂ်ႈၼေႃႈၶႃႈ မိူဝ်ႈၼႆႉ ဢၼ်ၼင်ႇယွၼ်းၵႂၢမ်းမႃး တွၼ်ႈသူးပၼ်မေႃၵႂၢမ်းၼႆၶႃႈ။ သင်ၸိူဝ်ႉပီႈၸၢႆးသင်ႇယွၼ်းမီးၼႆတႄႉ တင်းလႄႈ သိုပ်ႇသေလႄႈ ပၼ်ႁႅင်းၵွၼ်ႇၼႆၶႃႈၼေႃႈ။ ၸွမ်းၼင်ႇၸႂ်ဢွၼ်ႇ ၸၢႆးမၢဝ်ႇႁဝ်း ၸၢႆးၼေႃႇၶမ်းႁဝ်းၶႃႈ မီးၸႂ်ႁၵ်ႉၼိူဝ်ၽဵင်ႇထုင်း ၶေႃႈၸဝ်ႈပၢႆးမွၼ်းႁဝ်းလႄႈသေလႄႈ ၸင်ႇလႆႈသူးငိုၼ်းမႃး ၼႆၶႃႈၼေႃႈ။ ဢၼ်ၼႆႉၶႃႈ ယိၼ်းလီယိၼ်းၸူမ်း ၶွပ်ႈၸႂ် ၸၢႆးၼေႃႇၶမ်းႁဝ်းတႄႉတႄႉၼႆၶႃႈၼေႃႈ။ သဵင်ပီႈၼၢင်းၵေႃႈ ဢမ်ႇပေႃးၸိုၼ်ႈပေႃးပၢင်ႇယဝ်ႉလႄႈၼႆ ပေႃးဝၼ်းၼႃႈမႃး သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈယွၼ်းၵႂၢမ်းမႃးၵေႃႈ လႆႈၽႂ်သိမ်ႇဝႃႈ ၶႃႈၶဝ်ႁွင်ႉၵိၼ်ၵႂၢမ်းဢမ်ႇၸႂ်ႈၼႆၶႃႈၼေႃႈ။ ႁွင်ႉတွၼ်ႈတႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ယွၼ်းၵႂၢမ်းမႃးလႄႈသင် ၶႂ်ႈၸွႆႈထႅမ် ၵူၼ်းႁႆႇၵူၼ်းတိုင်ႈလႄႈသင်ၼႆ တေသိုပ်ႇပၼ်ႁႅင်းပၼ်ပီႈၼွင်ႉၶဝ်ၵႂႃႇ ၶၢဝ်းယၢဝ်းႁိုင်ယူႇၼႆၶႃႈ။ ဢေႃႈၶႃႈ ဢမ်ႇပဵၼ်ပွႆးၵေႃႈ လႆႈထွမ်ႇမေႃၵႂၢမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈမိူဝ်ႈပူၼ်ႉမႃး ပီႈၼၢင်းၵေႃႈ ဢမ်ႇၸႂ်ႈဝႃႈၵိုတ်းလိုဝ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉၶဝ် ပႆႇႁၼ်တီႈယူႇလႄႈသင် ဢမ်ႇၼၼ်ၵေႃႈ လိုမ်းၵႂႃႇယဝ်ႉလႄႈသင် ပီႈၼၢင်းမျႃႉတီႇၼႆႉ မၼ်းထဝ်ႈယဝ်ႉ မၼ်းဢမ်ႇႁွင်ႉလႆႈယဝ်ႉႁႃႉၼႆၵေႃႈ မီးၵူၼ်းဝူၼ်ႉႁႃႉ ဢမ်ႇၼၼ်ၵေႃႈ လိုမ်းၶႃႈႁႃႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸဝ်ႈမေႃၵႂၢမ်းၶဝ် ၸူမ်းသိူဝ်းၸွမ်းၶဝ် လႆႈၵႂႃႇႁွင်ႉၵႂၢမ်း ဝၼ်းၼိုင်ႈယဝ်ႉမိူင်းၼိုင်ႈ လႆႈငိုၼ်း လႆႈသူးလႆႈလၢပ်ႈ တႆးၼင်ႇၵၼ် ပၼ်ႁႅင်းၵၼ်။ ၸႃႉဢၼ်ႁဝ်းၶႃႈၵဝ်ႇၵႄႇၼႆႉတႄႉ ဢမ်ႇပဵၼ်ႁင်ၶႃႈ တေလႆႈႁွင်ႉၵႂၢမ်း ၽၢၵ်ႇတွၼ်ႈပၼ် ၼႂ်းၽဵတ်ႉၼႂ်းၼႅတ်ႉ ဢၼ်ၼႆႉၵေႃႈ ပဵင်းပေႃးယဝ်ႉၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ပၼ်ႁႅင်းၼေႃႇတႅၼ်းႁဝ်းၶႃႈ ဢၼ်ႁွင်ႉၵႂၢမ်းမႂ်ႇမႂ်ႇမႃးၸိူဝ်းၼၼ်ႉၼႆၵေႃႈ ၶႃႈၶဝ်ယိၼ်းၸူမ်း။ တွၼ်ႈတႃႇၶႃႈတႄႉ ဢမ်ႇလႆႈႁွင်ႉၵႂၢမ်း ဝၼ်းၼိုင်ႈယဝ်ႉမိူင်းၼိုင်ႈ တီႈလႂ်ၼႆၶႃႈ။ ႁွင်ႉၸွမ်းၸၢႆးသၢင်ႇယွၼ်းလႄႈ ၸၢႆးၽႃႉလင် မီးသွင်ၶူၺ်ၼႆႉၵူၺ်းသေဢမ်ႇၵႃး ၼူၵ်ႉဢွၼ်ႇတွင်းၵိင်ႇ ၵူၼ်းထဝ်ႈၵဝ်းထူၼ်ႈ ၸႃႉၵႃႈၸိူဝ်းၼႆႉ ၶႃႈၶဝ်ႁွင်ႉၶိုၼ်းဢွၵ်ႇမႂ်ႇမႂ်ႇထႅင်ႈၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈ ႁၼ်မီးၵေႃႉဝႃႈ ပီႈၼၢင်းမျႃႉတီႇႁဝ်းၶႃႈ ႁွင်ႉၵိၼ်ၵႂၢမ်း ၸိုဝ်ႈသဵင် လိုဝ်းလင် ၵႂႃႇၽႅဝ်ဝၢၼ်ႈၼိုင်ႈယဝ်ႉမိူင်းၼိုင်ႈၶႃႈယဝ်ႉၼႆ ၶႃႈၶဝ်ဢမ်ႇလႆႈၵႂႃႇၽႅဝ်ၼႆၶႃႈ။ ၸိုဝ်ႈသဵင်လိုဝ်းလင်ဢၼ်ဝႃႈၼၼ်ႉၵေႃႈ ယူႇတီႈပီႈပီႈၼွင်ႉၼွင်ႉၶႃႈ ဢဝ်လိုဝ်းလင်ၵူၺ်းၼႆၶႃႈ။ ၶႃႈၶဝ်တႄႉ မၼ်းဢမ်ႇၸႂ်ႈၶိုၼ်ႈသူႇရသတီႇပၢင်ၶဵင်ႇတီႈလႂ် ပဵၼ်ၵူၼ်းဢၼ်တီႈၵျိူၵ်ႈႁၵ်ႉၼိူဝ်ၵၢၼ်ပၢႆးမွၼ်းလႄႈ မေႃၵႂႃႇဢိတ်းဢွတ်းၵူၺ်းၼႆၶႃႈ ပီႈၼွင်ႉၶႃႈ။ ၸိုဝ်ႈသဵင်လိုဝ်းလင်ဢၼ်ဝႃႈၼၼ်ႉၼႆ မၼ်းပဵၼ်တီႈယူႇတီႈပီႈၼွင်ႉၶႃႈ ဢဝ်လိုဝ်းလင်ၼႆၶႃႈ။ မၢင်ၵေႃႉၵေႃႈတေဝႃႈ ပီႈၼၢင်းႁဝ်းၶႃႈ ႁၢႆလၢႆၵႂႃႇတၢင်းလႂ် ဢမ်ႇလႆႈႁၢႆလၢႆတွၼ်ႈတႃႇၼႂ်းၶိူဝ်းၼႆၶႃႈ။ ယွၼ်ႉပိူဝ်ႈဢမ်ႇလႆႈႁၢႆလၢႆ ပေႃးၶိူဝ်းဢမ်ႇၵွင်ႉဢမ်ႇႁွင်ႉၼႆၵေႃႈ ၶႃႈၶဝ်ၵေႃႈ ဢမ်ႇၸၢင်ႈယၢင်ႈၸၢင်ႈၵႂႃႇတၢင်းလႂ်။ တေၵႂႃႇယွၼ်းႁွင်ႉၵႂၢမ်း ပွႆးပၢင်ၼိုင်ႈယဝ်ႉပၢင်ၼိုင်ႈၼႆၵေႃႈ ပေႃးဢမ်ႇမီးပီႈၼွင်ႉတႆးႁဝ်းၶႃႈပၼ်ႁႅင်း ၶႃႈၶဝ်ၵေႃႈ ၵႃႈလႆႈယူႇသေလႄႈ လႆႈဝႃႈမီးၵုင်ႇမုၼ်ၼႂ်းၽဵတ်ႉၼႂ်းၼႅတ်ႉၼႆႉ လႆႈမႃးႁွင်ႉၵႂၢမ်း။ သင်ဢမ်ႇၼၼ်ၼႆ ၶႃႈၶဝ်ၼႆႉ လွင်ႈႁွင်ႉၵႂၢမ်းၼႆႉ ၶႂ်ႈႁွင်ႉမၢၵ်ႇပီႈၼွင်ႉႁဝ်းၶဝ် ၶႂ်ႈမၢၵ်ႇၽၢၵ်ႇတွၼ်ႈၵႃႈႁိုဝ် ၶႃႈတေၵႂႃႇႁွင်ႉၵႂၢမ်းပၼ် ဢဝ်ၸေႇတၼႃႇၵူၺ်းၼႆၵေႃႈ ဢမ်ႇမီးၽႂ်လႆႈႁွင်ႉလႄႈၼႆ ၶႃႈၶဝ်ၸင်ႇဝႃႈ ယူႇသဝ်းဝႆႉယူႇ ပီယၢဝ်းၶၢဝ်းႁိုင် ႁဵတ်းၼႆၶႃႈၼႆၶႃႈ။ ၽွင်းယၢမ်းမိူဝ်ႈလဵဝ် ဢႃႇယုၵေႃႈလႆႈမႃးထိုင်ၶိုင်ႈပၢၵ်ႇယဝ်ႉၼႆ ၶႃႈၶဝ် ဢွၵ်ႇမႃးၼႄႁၢင်ႈၼႄၽၢင် ဢမ်ႇၸႂ်ႈဝႃႈႁၢင်ႈလီလႄႈမႃးၼႄ ဢမ်ႇၸႂ်ႈလႄႈဝႃႈ ၵတ်ႉၼႃႇၶႅၼ်ႇၼႆလႄႈမႃးၼႄၼႆ ယွၼ်ႉပိူဝ်ႈဝႃႈၶေႃးၶူမ် ၶႂ်ႈႁူႉၸၵ်းပီႈၼွင်ႉႁဝ်းၶဝ်။ မၢင်ပွၵ်ႈမႃးငိၼ်းၶၢဝ်ႇပၢင်ပွႆးလူင်ၵိုၼ်းတီႈလႂ်ၵေႃႈ မုင်ႈမွင်း ဢမ်ႇမီးၵေႃႉလႂ်မႃးႁွင်ႉမႃးၵွင်ႉႁႃလႄႈ ၶႃႈၶဝ်ၵေႃႈ ၵႃႈလႆႈယူႇသဝ်းယူႇ ႁဵတ်းၼႆ။ ၵူၺ်းၵႃႈ ဢမ်ႇၸႂ်ဢူၼ်ႈ ယွၼ်ႉပိူဝ်ႈၵိူတ်ႇမႃးႁွင်ႉၵႂၢမ်းတႃႇၸိူဝ်ႉၸၢတ်ႈ။ သင်ဝႃႈပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၶႂ်ႈႁွင်ႉ ဢဝ်ၶႃႈၶဝ်ၵႂႃႇမူၼ်ႈၵႂႃႇၵျေႃႇလႄႈသင်ၼႆ တေလႆႈသဵင်ႈငိုၼ်း တွၼ်ႈတႃႇၵူၼ်းႁၢႆတိုင်ႈၵူၺ်းၼႆၶႃႈ။ တွၼ်ႈတႃႇၶႃႈၶဝ်တႄႉ တေႁွင်ႉၼႂ်းၽဵတ်ႉၼႂ်းၼႅတ်ႉၵူၺ်းယဝ်ႉၶႃႈၼႆၶႃႈ။ လွင်ႈဝႃႈတႃႇတေၵႂႃႇႁွင်ႉၵႂၢမ်းပၢင်ၼိုင်ႈယဝ်ႉပွႆးၼိုင်ႈၼႆ ယွၼ်ႉပိူဝ်ႈဝႃႈၶႃႈၶဝ်ဢမ်ႇလႆႈမႃးႁွင်ႉၵိၼ်ၵႂၢမ်းလႄႈ ၶႅၼ်းတေႃႈပီႈၼွင်ႉႁဝ်းၶဝ်ပွင်ႇၸႂ်သေၵမ်းၼႆၶႃႈ။ မေႃၵႂၢမ်းၼင်ႇၵၼ်ၵေႃႈ ႁဝ်းၶႃႈဢမ်ႇသီႇၵေႉၵၼ် လီၸႂ် ၼေႃႇတႅၼ်းႁဝ်းၶႃႈ ၵိူတ်ႇၶိုၼ်ႈမႃး ဢၼ်မေႃ ဢၼ်ၵတ်ႉ ဢၼ်ၶႅၼ်ႇ လိူဝ်သေၶႃႈၶဝ် ပၼ်ႁႅင်းၼမ်ၼမ် ႁႂ်ႈမီးလူတ်ႉမီးၵႃး မီးႁိူၼ်း ၶႃႈၶဝ်တႄႉ ယူႇသုမ်ႉမုင်းတွင်ဢၼ်ႁေလႄႈ ယူႇသုမ်ႉၶႃးႁႃတႅပ်းဢွၼ်ႇသေလႄႈ တေႁွင်ႉၵႂၢမ်းတေႃႇပေႃးသဵင်ႈဢသၢၵ်ႈၼႆၶႃႈ။ သင်ဝႃႈမီးၵေႃႉၸူမ်းထွမ်ႇဢၼ်ၼႆ ၶႃႈၶဝ်ၸူမ်းဢၸူမ်းၼႆၶႃႈ ပီႈၼွင်ႉဢိူၺ်း။ ၵတ်ႉၵႃႈမီးတင်းပီႈၼွင်ႉႁဝ်းၶႃႈ ၸၢႆးၼေႃႇၶမ်းလႄႈသင် ၼၢင်းလူႇႁဝ်းၶဝ် ဢမ်ႇၼၼ်ၵေႃႈ ပဵၼ်ၼၢင်းလိူၼ်ငိုၼ်းႁဝ်းၶဝ် သၢမ်ၵေႃႉသၢမ်ၵူၼ်း မႃးၶႅၼ်းသူးလႄႈ လႆႈႁွင်ႉၵႂၢမ်းၼႆၶႃႈ။ သင်ၸိူဝ်ႉဝႃႈ မီးပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉ ယွၼ်းၵႂၢမ်းမႃးၼႆၵေႃႈ တိုၼ်းတေဢမ်ႇထဵင်ၼႆၶႃႈ။ တႃႇတေဝႃႈ ပၼ်ၶႃႈၵႃႈၼႆႉၵႃႈၼႆႉၶႃႈလႄႈ ၵိၼ်ၸၢင်ႈႁွင်ႉၵႂၢမ်းၼႆ ႁွင်ႉၵိၼ်ၵႂၢမ်းၼႆ ဢမ်ႇၸႂ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ၶႃႈဢမ်ႇတူၵ်းလိုၼ်း မိူဝ်ႈပူၼ်ႉမႃးၼႆႉၼႆ မႃးႁွင်ႉၶႃႈၼႆ ၶႃႈတေဢမ်ႇတႅပ်းတတ်းၵႃႈမၼ်းၶႃႈ။ ဢဝ်ၸဝ်ႈတႃႇၼပၢင်ပွႆးဝႃႈ ဢမ်ႇယွၼ်းႁေပႅၵ်ႉ ဢမ်ႇပၼ်ႁေပေႉၵေႃႈ ဢမ်ႇလႆႈၶီႇလေႃႉၵေႃႈ ပႆလိၼ်ၼႆၶႃႈ ပီႈၼွင်ႉၶႃႈ။ တၢၼ်ႇၼႆႉၶႃႈၼႆၶႃႈၼေႃႈ။ ဢၼ်ၼႆႉ ၶႃႈၶဝ်ႁၵ်ႉၼိူဝ်ၵၢၼ်ၽဵင်ႇထုင်း ၶႃႈဢမ်ႇတမ်းၵႃႈတမ်းၶၼ် ယွၼ်ႉပိူဝ်ႈသင်လႄႈ ဢမ်ႇတမ်းလႃႇၼႆ ႁဝ်းၶႃႈပဵၼ်မေႃၵႂၢမ်းမႃးၼႆႉ တွၼ်ႈတႃႇႁွင်ႉၵႂၢမ်းတႃႇၽဵင်ႇထုင်းတႆးႁဝ်းတႄႉတႄႉလႄႈ ပၢင်ပွႆးၵႃႈလႆႈၵိုၼ်း ၸဝ်ႈတႃႇၼငိုၼ်းလူင်ၶဝ် ၶႂ်ႈပၼ်ၵေႃႈပၼ် ဢမ်ႇပၼ်ၵေႃႈ ၶႃႈတိုၼ်းတေၵႂႃႇၼႆၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉ တူၵ်းလိုၼ်းဢဝ်ၼႆ ႁိုဝ်လႄႈ တူၵ်းလိုၼ်းၶႃႈလႃႇၼႆ ၶႃႈၶဝ်ၼႆႉ ဢႃႇယုၵႄႇယဝ်ႉ မၼ်းတေဢမ်ႇမႃးႁၢင်ႈမႃးၽၢင်။ လိူဝ်သေၼၼ်ႉၵေႃႈ ပီႈၼွင်ႉႁဝ်းၶႃႈ မၢင်တီႈမၢင်တၢင်း ဢၼ်ၶႃႈၶဝ်လႆႈယိၼ်း ၼၢင်းမျႃႉတီႇၼႆႉ ပဵၼ်ၶိူဝ်းပိူၼ်ႈၵႂႃႇယဝ်ႉ ဢၼ်ဝႃႈၼၼ်ႉၼႆ ပေႃးမႃးဝႃႈလႆႈၼႆၶႃႈၼေႃႈ။ ၶႃႈၶဝ်ၼႆႉ ပဵၼ်ၶိူဝ်းတႆးတႄႉတႄႉၼႆၶႃႈ။ ဢမ်ႇၸႂ်ႈလႆႈၶိူဝ်းၽႂ် ဢမ်ႇၸႂ်ႈၵႂႃႇၸပ်းၽၢၵ်ႇတီႈလႂ်။ ၶႅၼ်းတေႃႈ ယႃႇပေပၼ်ၵၼ်လႆႈၼႃႈလဵၵ်ႉတႃၼွႆႉသေၵမ်းၼႆၶႃႈၼေႃႈ။ သမ်ႉဝႃႈမီးပီႈၼွင်ႉၽၢႆႇလႂ်တၢင်းလႂ်ထွမ်ႇၼႆၵေႃႈ ၼႂ်းၽဵတ်ႉၼႂ်းၼႅတ်ႉၼႆႉ ၸူဝ်ႈၽူင်း ၸူဝ်ႈတူႉမီးၼႅတ်ႉယူႇၼႆႉ ၶႃႈတေႁွင်ႉ ၶႃႈတေႁွင်ႉ ဢမ်ႇၶႂ်ႈတူၺ်းၵေႃႈ တေလႆႈတူၺ်း ၼႆၶႃႈၼေႃႈ။ ၶေႃႈၵႂၢမ်းတႄႉ တေမႃးမႂ်ႇမႂ်ႇတီႈၶႃႈ ပီႈၼွင်ႉၶႃႈ ဢမ်ႇသွၼ်ႉသွင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းၼေႃႈ တႅၼ်းဢဝ်ၶဝ် ၸဝ်ႈပၢႆးမွၼ်းဢဝ်ၶဝ် ႁႂ်ႈမီးသုၵ်ႉမီးလၢပ်ႈ ၵူႈဝၢၼ်ႈၵူႈမိူင်း ၵူႈထုင်ႉၵူႈတိူင်း လီၸႂ်ၵိူတ်ႇၶိုၼ်ႈမႃးၼေႃႈ တႅၼ်းဢဝ်ၶႃႈၼမ်ၼမ်။ ဢၼ်ႁဝ်းၶႃႈၼႆႉ ထဝ်ႈၵႄႇႁဵဝ်ႇၵႂႃႇယဝ်ႉၼႆ တေႃႇပဵၼ်မွၵ်ႇၼႆႉၼႆၶႃႈ ပေႃးဝႃႈမၼ်းႁဵဝ်ႇမႃးၼႆ ၽႂ်ၵေႃႈဢမ်ႇၶႂ်ႈပိတ်း ဢဝ်ပၵ်း ဢဝ်လူႇ ဢဝ်တၢၼ်းၼႆၶႃႈၼေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸူဝ်ႈတူႉမီးလူမ်းႁၢႆၸႂ်ယူႇၼႆႉ တေႁွင်ႉၵႂၢမ်းမၢၵ်ႇပၼ်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၼႆၶႃႈ။ ၶႃႈဢမ်ႇၸႂ်လဵၵ်ႉၶႃႈ ပီႈၼွင်ႉၶႃႈ ၵူႈဝၢၼ်ႈၵူႈမိူင်း ဢမ်ႇပၼ်ႁႅင်း ဢမ်ႇၶႅၼ်းသူး ၵေႃႈၶႃႈတိုၼ်းတေႁွင်ႉၵႂၢမ်းတႃႇၸိူဝ်ႉၸၢတ်ႈယူႇ ဢမ်ႇႁၢင်ႉၼႆၶႃႈၼေႃႈ ပီႈၼွင်ႉ။ သမ်ႉမႃးပဵၼ်ပွႆးၵူၼ်းၽၢၼ် ဢမ်ႇမီးငိုၼ်းပၼ်ၼႆၵေႃႈ ၵူၼ်းတီႈဝၢၼ်ႈၵႅပ်ႈၵႅပ်ႈဢွၼ်ႇ မီးမွၵ်ႈ 14 15 လင်ၵေႃႈ ၶႃႈတိုၼ်းတေၵႂႃႇႁွင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈဢၼ်ၶႃႈၶေႃႈတႅပ်းတတ်းၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ မီးမႃးၼင်ႇၼႆၵူၺ်း ႁႂ်ႈလႆႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။